ၽၢင်ႁၢင်ႈဢၢင်ႇၵႃႇၵုင်ႇၵုၼ်း တႃႇပဵၼ်သေႃးတႃႇပၼ်ႇ။ လၢႆးတီႈသၢမ်။ ပြႃႇမၼလႄႈ ပေႃႈၸဝ်ႈႁိူၼ်းႁဝ်းၶဝ်ဢိူၺ်း၊ ႁဝ်းတေႁေႃးထမ်ႇမပရိယႃႇယ ဢၼ်ၵိုင်ႇၼွမ်းၶဝ်ႈမႃးသႂ်ႇတူဝ် ပၼ်သူၸဝ်ႈတင်းလၢႆ ဢွၼ်ၵၼ်တင်ႈၸႂ်ထွမ်ႇဢဝ် ထမ်ႇမပရိယႃႇယၼၼ်ႉ လီလီသေၵမ်းတႃႉ။ ပြႃႇမၼလႄႈ ပေႃႈၸဝ်ႈႁိူၼ်းႁဝ်းၶဝ်ဢိူၺ်း၊ ထမ်ႇမပရိယႃႇယ ဢၼ်ၵိုင်ႇၼွမ်းၶဝ်ႈမႃးသႂ်ႇတူဝ် ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၼိုင်ႈ ဢရိယသႃႇဝၵ ၼႂ်းသႃႇသၼႃႇၼႆႉ ၶႂ်ႈၸႂ်ႁၼ်ၼင်ႇၼႆဝႃႈ ႁဝ်းၼႆႉ ၶႂ်ႈမီးသၢႆၸႂ်ယူႇ ဢမ်ႇၶႂ်ႈတၢႆ ၶႂ်ႈၵတ်းယဵၼ်သိူဝ်းသႃႇ ၵူဝ်လွင်ႈၶၼ်ၸႂ်ၼၼ်ႉယဝ်ႉ။ ပေႃးၽႂ်လႂ်တေမႃးဢဝ်ႁဝ်း ဢၼ်ၶႂ်ႈမီးသၢႆၸႂ်ယူႇ ဢမ်ႇၶႂ်ႈတၢႆ ၶႂ်ႈၵတ်းယဵၼ်သိူဝ်းသႃႇ ၵူဝ်လွင်ႈၶၼ်ၸႂ်ၼင်ႇၼႆ တၢႆၵႂႃႇပႅတ်ႈၸိုင် ၶေႃႈၼႆႉ ႁဝ်းတိုၼ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ပိူင်ၼိုင်ႈၵေႃႈ ပေႃးႁဝ်းဢဝ်ပိူၼ်ႈၸိူဝ်းၶႂ်ႈမီးသၢႆၸႂ်ယူႇ ဢမ်ႇၶႂ်ႈတၢႆ ၶႂ်ႈၵတ်းယဵၼ်သိူဝ်းသႃႇ ၵူဝ်လွင်ႈၶၼ်ၸႂ်ၼင်ႇၼႆ တၢႆၵႂႃႇပႅတ်ႈၸိုင် ၶေႃႈၼႆႉ ပိူၼ်ႈၵေႃႈ တိုၼ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ထမ်းတြႃး ဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ပိူၼ်ႈၵေႃႈ တၵ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ် ထမ်းတြႃးဢၼ်ၼၼ်ႉၼင်ႇၵဝ်ႇ။ ထမ်းတြႃး ဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ႁဝ်းသမ်ႉတေတဵၵ်းႁႂ်ႈပိူၼ်ႈႁဵတ်းလႆႈၸိူင်ႉႁိုဝ်လႃႇ။ ဝူၼ်ႉၼင်ႇၼႆသေ တၢမ်တူဝ်မၼ်းၵေႃႈ ငိူင်ႉဝႄႈလွင်ႈၵၢၼ်ၶႃႈႁႅမ် ဢဝ်သၢႆၸႂ်ပိူၼ်ႈတၢႆ၊ သမ်ႉၸူဝ်းပိူၼ်ႈႁႂ်ႈငိူင်ႉဝႄႈလွင်ႈၵၢၼ်ၶႃႈႁႅမ် ဢဝ်သၢႆၸႂ်ပိူၼ်ႈတၢႆပႃးၸွမ်းသေ ယုၵ်ႉယွင်ႈၽွၼ်းလီ လွင်ႈငိူင်ႉဝႄႈၵၢၼ်ၶႃႈႁႅမ် ဢဝ်သၢႆၸႂ်ပိူၼ်ႈတၢႆၼၼ်ႉယဝ်ႉ။ ႁဵတ်းၼႆသေ ၵေႃႉဢၼ်မီးတၢင်းတိုဝ်းၵမ်လီ ၽၢႆႇတူဝ်ၵႃႇယ ၸိူင်ႉၼင်ႇၼႆၼႆႉ ၸိုၼ်ႈသႂ်ၵႂႃႇတင်းသၢမ်ယိူင်ႈၼၼ်ႉယဝ်ႉ။ သွင် ဢရိယသႃႇဝၵ ၼႂ်းသႃႇသၼႃႇၼႆႉ ၶႂ်ႈၸႂ်ႁၼ်ၼင်ႇၼႆဝႃႈ ပေႃးပိူၼ်ႈမီးၸႂ်ၶႂ်ႈလၵ်ႉၼၼ်ႉသေ လၵ်ႉဢဝ်ၶူဝ်းၶွင်ႁဝ်း ဢၼ်ႁဝ်းဢမ်ႇၶႂ်ႈပၼ်ၼၼ်ႉၸိုင် ႁဝ်းတိုၼ်းဢမ်ႇၸိူၵ်ႈဢမ်ႇထုၵ်ႇၸႂ် လွင်ႈၵၢၼ်လၵ်ႉၼၼ်ႉယဝ်ႉ။ ပိူင်ၼိုင်ႈၵေႃႈ ပေႃးႁဝ်းမီးၸႂ်ၶႂ်ႈလၵ်ႉၼၼ်ႉသေ လၵ်ႉဢဝ်ၶူဝ်းၶွင်ပိူၼ်ႈ ဢၼ်ပိူၼ်ႈဢမ်ႇၶႂ်ႈပၼ်ၼၼ်ႉၸိုင် ပိူၼ်ႈၵေႃႈတိုၼ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ထမ်းတြႃး ဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ႁဝ်းသမ်ႉတေတဵၵ်းႁႂ်ႈပိူၼ်ႈႁဵတ်းလႆႈၸိူင်ႉႁိုဝ်လႃႇ။ ဝူၼ်ႉၼင်ႇၼႆသေ တၢမ်တူဝ်မၼ်းၵေႃႈ ငိူင်ႉဝႄႈလွင်ႈၵၢၼ်လၵ်ႉၶူဝ်းၶွင်ပိူၼ်ႈ သမ်ႉၸူဝ်းပိူၼ်ႈ ႁႂ်ႈငိူင်ႉဝႄႈလွင်ႈၵၢၼ်လၵ်ႉၶူဝ်းၶွင်ပိူၼ်ႈပႃးၸွမ်းသေ ယုၵ်ႉယွင်ႈၽွၼ်းလီ လွင်ႈငိူင်ႉဝႄႈၵၢၼ်လၵ်ႉၶူဝ်းၶွင်ပိူၼ်ႈၼၼ်ႉယဝ်ႉ။ ႁဵတ်းၼႆသေ ၵေႃႉဢၼ်မီးတၢင်းတိုဝ်းၵမ်လီ ၽၢႆႇတူဝ်ၵႃႇယ ၸိူင်ႉၼင်ႇၼႆၼႆႉ ၸိုၼ်ႈသႂ်ၵႂႃႇတင်းသၢမ်ယိူင်ႈၼၼ်ႉယဝ်ႉ။ သၢမ် ဢရိယသႃႇဝၵ ၼႂ်းသႃႇသၼႃႇၼႆႉ ၶႂ်ႈၸႂ်ႁၼ်ၼင်ႇၼႆဝႃႈ ပေႃးပိူၼ်ႈမႃးပူၼ်ႉပႅၼ်ၽူဝ်မေးႁဝ်းၸိုင် ႁဝ်းတိုၼ်းဢမ်ႇၸိူၵ်ႈဢမ်ႇထုၵ်ႇၸႂ် လွင်ႈၵၢၼ်ပူၼ်ႉပႅၼ်ၼၼ်ႉယဝ်ႉ။ ပိူင်ၼိုင်ႈၵေႃႈ ပေႃးႁဝ်းပူၼ်ႉပႅၼ်လုၵ်ႈမေးပိူၼ်ႈၸိုင် ပိူၼ်ႈၵေႃႈတိုၼ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ထမ်းတြႃး ဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ပိူၼ်ႈၵေႃႈ ႁူႉၵႃႈတၵ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ် ထမ်းတြႃးဢၼ်ၼၼ်ႉၼင်ႇၵဝ်ႇ။ ထမ်းတြႃး ဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ႁဝ်းသမ်ႉတေတဵၵ်းႁႂ်ႈပိူၼ်ႈႁဵတ်းလႆႈၸိူင်ႉႁိုဝ်လႃႇ။ ဝူၼ်ႉၼင်ႇၼႆသေ တၢမ်တူဝ်မၼ်းၵေႃႈ ငိူင်ႉဝႄႈလွင်ႈၵၢၼ်ပူၼ်ႉပႅၼ်ၽူဝ်မေးပိူၼ်ႈ သမ်ႉၸူဝ်းပိူၼ်ႈႁႂ်ႈငိူင်ႉဝႄႈလွင်ႈၵၢၼ်ပူၼ်ႉပႅၼ်ၽူဝ်မေးပိူၼ်ႈပႃးသေ ယုၵ်ႉယွင်ႈၽွၼ်းလီ လွင်ႈငိူင်ႉဝႄႈၵၢၼ်ပူၼ်ႉပႅၼ်ၽူဝ်မေးပိူၼ်ႈၼၼ်ႉယဝ်ႉ။ ႁဵတ်းၼႆသေ ၵေႃႉဢၼ်မီးတၢင်းတိုဝ်းၵမ်လီ ၽၢႆႇတူဝ်ၵႃႇယ ၸိူင်ႉၼင်ႇၼႆၼႆႉ ၸိုၼ်ႈသႂ်ၵႂႃႇတင်းသၢမ်ယိူင်ႈၼၼ်ႉယဝ်ႉ။ သီႇ ဢရိယသႃႇဝၵ ၼႂ်းသႃႇသၼႃႇၼႆႉ ၶႂ်ႈၸႂ်ႁၼ်ၼင်ႇၼႆဝႃႈ ပေႃးပိူၼ်ႈမႃးပႅတ်ႉလႅၼ်ႁဝ်းသေ ယႃႉပႅတ်ႈၽွၼ်းလီႁဝ်းၸိုင် ႁဝ်းတိုၼ်းဢမ်ႇၸိူၵ်ႈဢမ်ႇထုၵ်ႇၸႂ် လွင်ႈၵၢၼ်ပႅတ်ႉလႅၼ်ၼၼ်ႉယဝ်ႉ။ ပိူင်ၼိုင်ႈၵေႃႈ ပေႃးႁဝ်းပႅတ်ႉလႅၼ်ပိူၼ်ႈသေ ယႃႉပႅတ်ႈၽွၼ်းလီပိူၼ်ႈၸိုင် ပိူၼ်ႈၵေႃႈတိုၼ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ထမ်းတြႃး ဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ပိူၼ်ႈၵေႃႈ ႁူႉၵႃႈတၵ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ် ထမ်းတြႃးဢၼ်ၼၼ်ႉၼင်ႇၵဝ်ႇ။ ထမ်းတြႃး ဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ႁဝ်းသမ်ႉတေတဵၵ်းႁႂ်ႈပိူၼ်ႈႁဵတ်းလႆႈၸိူင်ႉႁိုဝ်လႃႇ။ ဝူၼ်ႉၼင်ႇၼႆသေ တၢမ်တူဝ်မၼ်းၵေႃႈ ငိူင်ႉဝႄႈလွင်ႈၵၢၼ်ပႅတ်ႉလႅၼ် ယႃႉပႅတ်ႈၽွၼ်းလီပိူၼ်ႈ သမ်ႉၸူဝ်းပိူၼ်ႈႁႂ်ႈငိူင်ႉဝႄႈလွင်ႈၵၢၼ်ပႅတ်ႉလႅၼ် ယႃႉပႅတ်ႈၽွၼ်းလီပိူၼ်ႈပႃးၸွမ်းသေ ယုၵ်ႉယွင်ႈၽွၼ်းလီ လွင်ႈငိူင်ႉဝႄႈၵၢၼ်ပႅတ်ႉလႅၼ် ယႃႉပႅတ်ႈၽွၼ်းလီပိူၼ်ႈၸိူဝ်းၼၼ်ႉယဝ်ႉ။ ႁဵတ်းၼႆသေ ၵေႃႉဢၼ်မီးတၢင်းတိုဝ်းၵမ်လီ ၽၢႆႇတူဝ်ၵႃႇယ ၸိူင်ႉၼင်ႇၼႆၼႆႉ ၸိုၼ်ႈသႂ်ၵႂႃႇတင်းသၢမ်ယိူင်ႈၼၼ်ႉယဝ်ႉ။ ႁႃႈ ဢရိယသႃႇဝၵ ၼႂ်းသႃႇသၼႃႇၼႆႉ ၶႂ်ႈၸႂ်ႁၼ်ၼင်ႇၼႆဝႃႈ ပေႃးပိူၼ်ႈမႃးလၢတ်ႈၵႂၢမ်းၶႃႉၶၢႆသေ သေႃႇယွင်ႈသူၼ်းယႃႉ ႁႂ်ႈႁဝ်းၽိတ်းၽႅၵ်ႇတႅၵ်ႇငၢၵ်ႈၵၼ်တင်းတႆးၵေႃႉႁဝ်းၸိုင် ႁဝ်းတိုၼ်းဢမ်ႇၸိူၵ်ႈဢမ်ႇထုၵ်ႇၸႂ် လွင်ႈၵၢၼ်လၢတ်ႈၵႂၢမ်း ၶႃႉၶၢႆသေႃႇယုင်ႈ သူၼ်းယႃႉႁႂ်ႈၽိတ်းၽႅၵ်ႇတႅၵ်ႇငၢၵ်ႈၵၼ်ၼၼ်ႉယဝ်ႉ။ ပိူင်ၼိုင်ႈၵေႃႈ ပေႃးႁဝ်းလၢတ်ႈၵႂၢမ်းၶႃႉၶၢႆသေ သေႃႇယုင်ႈ သူၼ်းယႃႉႁႂ်ႈပိူၼ်ႈၽိတ်းၽႅၵ်ႇတႅၵ်ႇငၢၵ်ႈၵၼ်တင်းတႆးၵေႃႉ ပိူၼ်ႈၸိုင်ၵေႃႈ တိုၼ်းတေဢမ်ႇၸိူၵ်ႈ ဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ထမ်းတြႃးဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ပိူၼ်ႈၵေႃႈႁူႉၵႃႈတၵ်းတေဢမ်ႇၸိူၵ်ႈ ဢမ်ႇထုၵ်ႇၸႂ်ထမ်းတြႃးဢၼ်ၼၼ်ႉၼင်ႇၵဝ်ႇ။ ထမ်းတြႃးဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ႁဝ်းသမ်ႉတေတဵၵ်းႁႂ်ႈပိူၼ်ႈႁဵတ်းလႆႈၸိူင်ႉႁိုဝ်လႃႇ။ ဝူၼ်ႉၼင်ႇၼႆသေ တၢမ်တူဝ်မၼ်းၵေႃႈ ငိူင်ႉဝႄႈလွင်ႈၵၢၼ်လၢတ်ႈၵႂၢမ်း ၶႃႉၶၢႆသေႃႇယုင်ႈ သူၼ်းယႃႉႁႂ်ႈၽိတ်းၽႅၵ်ႇတႅၵ်ႇငၢၵ်ႈၵၼ် သမ်ႉၸူဝ်းပိူၼ်ႈႁႂ်ႈငိူင်ႉဝႄႈလွင်ႈၵၢၼ်လၢတ်ႈၵႂၢမ်း ၶႃႉၶၢႆသေႃႇယုင်ႈ သူၼ်းယႃႉႁႂ်ႈၽိတ်းၽႅၵ်ႇတႅၵ်ႇငၢၵ်ႈၵၼ်ပႃးၸွမ်းသေ ယုၵ်ႉယွင်ႈၽွၼ်းလီ လွင်ႈငိူင်ႉဝႄႈၵၢၼ်လၢတ်ႈၵႂၢမ်း ၶႃႉၶၢႆသေႃႇယုင်ႈ သူၼ်းယႃႉႁႂ်ႈၽိတ်းၽႅၵ်ႇတႅၵ်ႇငၢၵ်ႈၵၼ်ၼၼ်ႉယဝ်ႉ။ ႁဵတ်းၼႆသေ ၵေႃႉဢၼ်မီးတၢင်းတိုဝ်းၵမ်လီ ၽၢႆႇတူဝ်ၵႃႇယ ၸိူင်ႉၼင်ႇၼႆၼႆႉ ၸိုၼ်ႈသႂ်ၵႂႃႇတင်းသၢမ်ယိူင်ႈၼၼ်ႉယဝ်ႉ။ ႁူၵ်း ဢရိယသႃႇဝၵ ၼႂ်းသႃႇသၼႃႇၼႆႉ ၶႂ်ႈၸႂ်ႁၼ်ၼင်ႇၼႆဝႃႈ ပေႃးပိူၼ်ႈမႃးလၢတ်ႈၵႂၢမ်းႁုၵ်ႉႁၢႆႉလိူင်ႇၵျၢမ်းတေႃႇႁဝ်းၸိုင် ႁဝ်းတိုၼ်းဢမ်ႇၸိူၵ်ႈ ဢမ်ႇထုၵ်ႇၸႂ် လွင်ႈၵၢၼ်လၢတ်ႈၵႂၢမ်းႁုၵ်ႉႁၢႆႉလိူင်ႇၵျၢမ်းၼၼ်ႉယဝ်ႉ။ ပိူင်ၼိုင်ႈၵေႃႈ ပေႃးႁဝ်းလၢတ်ႈၵႂၢမ်းႁုၵ်ႉႁၢႆႉလိူင်ႇၵျၢမ်းတေႃႇပိူၼ်ႈၸိုင် ပိူၼ်ႈၵေႃႈတိုၼ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ထမ်းတြႃးဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ပိူၼ်ႈၵေႃႈႁူႉၵႃႈတၵ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ထမ်းတြႃးဢၼ်ၼၼ်ႉၼင်ႇၵဝ်ႇ။ ထမ်းတြႃးဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ႁဝ်းသမ်ႉတေတဵၵ်းႁႂ်ႈပိူၼ်ႈႁဵတ်းလႆႈၸိူင်ႉႁိုဝ်လႃႇ။ ဝူၼ်ႉၼင်ႇၼႆသေ တၢမ်တူဝ်မၼ်းၵေႃႈ ငိူင်ႉဝႄႈလွင်ႈၵၢၼ်လၢတ်ႈၵႂၢမ်းႁုၵ်ႉႁၢႆႉလိူင်ႇၵျၢမ်း သမ်ႉၸူဝ်းပိူၼ်ႈႁႂ်ႈငိူင်ႉဝႄႈလွင်ႈၵၢၼ်လၢတ်ႈၵႂၢမ်းႁုၵ်ႉႁၢႆႉလိူင်ႇၵျၢမ်းပႃးၸွမ်းသေ ယုၵ်ႉယွင်ႈၽွၼ်းလီ လွင်ႈငိူင်ႉဝႄႈၵၢၼ်လၢတ်ႈၵႂၢမ်းႁုၵ်ႉႁၢႆႉလိူင်ႇၵျၢမ်းၼၼ်ႉယဝ်ႉ။ ႁဵတ်းၼႆသေ ၵေႃႉဢၼ်မီးတၢင်းတိုဝ်းၵမ်လီ ၽၢႆႇတူဝ်ၵႃႇယ ၸိူင်ႉၼင်ႇၼႆၼႆႉ ၸိုၼ်ႈသႂ်ၵႂႃႇတင်းသၢမ်ယိူင်ႈၼၼ်ႉယဝ်ႉ။ ၸဵတ်း ဢရိယသႃႇဝၵ ၼႂ်းသႃႇသၼႃႇၼႆႉ ၶႂ်ႈၸႂ်ႁၼ်ၼင်ႇၼႆဝႃႈ ပေႃးပိူၼ်ႈမႃးလၢတ်ႈၵႂၢမ်းပဝ်ႇၽင်းလူမ်းလူင်တေႃႇႁဝ်းၸိုင် ႁဝ်းတိုၼ်းဢမ်ႇၸိူၵ်ႈဢမ်ႇထုၵ်ႇၸႂ် လွင်ႈၵၢၼ်လၢတ်ႈၵႂၢမ်းပဝ်ႇၽင်းလူမ်းလူင်ၼၼ်ႉယဝ်ႉ။ ပိူင်ၼိုင်ႈၵေႃႈ ပေႃးႁဝ်းလၢတ်ႈၵႂၢမ်းပဝ်ႇၽင်းလူမ်းလူင်တေႃႇပိူၼ်ႈၸိုင် ပိူၼ်ႈၵေႃႈတိုၼ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉယဝ်ႉ။ ထမ်းတြႃးဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ပိူၼ်ႈၵေႃႈႁူႉၵႃႈတၵ်းတေဢမ်ႇၸိူၵ်ႈဢမ်ႇထုၵ်ႇၸႂ်ထမ်းတြႃးဢၼ်ၼၼ်ႉၼင်ႇၵဝ်ႇ။ ထမ်းတြႃးဢၼ်ႁဝ်းဢမ်ႇၸိူၵ်ႈဢမ်ႇထုၵ်ႇၸႂ်ၼၼ်ႉ ႁဝ်းသမ်ႉတေတဵၵ်းႁႂ်ႈပိူၼ်ႈႁဵတ်းလႆႈၸိူင်ႉႁိုဝ်လႃႇ။ ဝူၼ်ႉၼင်ႇၼႆသေ တၢမ်တူဝ်မၼ်းၵေႃႈ ငိူင်ႉဝႄႈလွင်ႈၵၢၼ်လၢတ်ႈၵႂၢမ်းပဝ်ႇၽင်းလူမ်းလူင် သမ်ႉၸူဝ်းပိူၼ်ႈႁႂ်ႈငိူင်ႉဝႄႈလွင်ႈလၢတ်ႈၵႂၢမ်းပဝ်ႇၽင်းလူမ်းလူင်ပႃးၸွမ်းသေ ယုၵ်ႉယွင်ႈၽွၼ်းလီ လွင်ႈငိူင်ႉဝႄႈၵၢၼ်လၢတ်ႈၵႂၢမ်းပဝ်ႇၽင်းလူမ်းလူင်ၼၼ်ႉယဝ်ႉ။ ႁဵတ်းၼႆသေ ၵေႃႉဢၼ်မီးတၢင်းတိုဝ်းၵမ်လီ ၽၢႆႇတူဝ်ၵႃႇယ ၸိူင်ႉၼင်ႇၼႆၼႆႉ ၸိုၼ်ႈသႂ်ၵႂႃႇတင်းသၢမ်ယိူင်ႈၼၼ်ႉယဝ်ႉ။ ဢရိယသႃႇဝၵၼၼ်ႉ ပဵၼ်ၽူႈမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ တီႈၼႂ်းသင်ႇၶၽြႃးပဵၼ်ၸဝ်ႈလႄႈ ပဵၼ်ၽူႈမီးသိၼ်ၸၼ်ႉသႅၼ်း ဢၼ်ဢရိယႃႇၸဝ်ႈၶဝ်ႁၢၼ်ႉၸႂ်ၸွမ်း ပဵၼ်သိၼ်ဢၼ်ဢမ်ႇၶၢတ်ႇ ဢမ်ႇပွင်ႇ ဢမ်ႇလၢင်ႇ ဢမ်ႇလၢႆး ပဵၼ်သိၼ်ယိူင်းၸူးသမႃႇထိၼၼ်ႉယဝ်ႉ။ ပြႃႇမၼလႄႈ ပေႃႈၸဝ်ႈႁိူၼ်းႁဝ်းၶဝ်ဢိူၺ်း၊ မိူဝ်ႈလႂ်လႄႈ ဢရိယႃႇသႃႇဝၵ မီးသတ်ႉထႃႇထမ်ႇမတြႃး ၸဵတ်းယိူင်ႈၼႆႉၸိုင် မိူဝ်ႈၼၼ်ႉ ဢရိယႃႇသႃႇဝၵၼၼ်ႉ သင်ၶႂ်ႈလၢတ်ႈ ၶႂ်ႈတၵ်ႉ ၶႂ်ႈသွၼ်ၼပ်ႉၸိုင် လၢတ်ႈလႆႈ တၵ်ႉလႆႈ သွၼ်ၼပ်ႉလႆႈ ႁင်းၵူၺ်းတူဝ်ၸဝ်ႈၵဝ်ႇဝႃႈ တွၼ်ႈတႃႇႁဝ်း လွင်ႈလႆႈၵိူတ်ႇၼႂ်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢပႄႇ တုၵ်ႉၵတိ ဝိၼိပၢတ်ႈၼၼ်ႉ ပဵၼ်ဢၼ်သုတ်းသဵင်ႈယဝ်ႉ။ ႁဝ်းပဵၼ်ၸဝ်ႈတႃႇပၢၼ်ယဝ်ႉ ဢမ်ႇတူၵ်းတႅမ်ႇယဝ်ႉ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၼင်ႇၼႆတႃႉ။ ၽၢင်ႁၢင်ႈဢင်ႇၵႃႇၵုင်ႇၵုၼ်း တႃႇပဵၼ်သေႃးတႃႇပၼ်ႇ လၢႆးတီႈသီႇ။ မိူဝ်ႈပွၵ်ႈၼိုင်ႈပွၵ်ႈ သထေးလူင် ဢၼႃႇထပိၼ်ႇတိၵ ဢမ်ႇယူႇလီ ပဵၼ်တၢင်းပဵၼ်ၶႆႈၼၢဝ်ၵပ်ႉၵိၼ်းဝႆႉလႄႈ လႆႈၶၢမ်ႇတုၵ်ႉၶဝေႇတၼႃႇလူင်ဝႆႉ။ မိူဝ်ႈၼၼ်ႉ မၼ်းၸင်ႇၸႂ်ႉၵူၼ်းၵေႃႉၼိုင်ႈဝႃႈ ပေႃႈၶိင်းဢိူၺ်း မႃးၵမ်းၼိုင်ႈလူး။ ပေႃးၶိင်းၵႂႃႇမိူဝ်းႁႃၸဝ်ႈႁဝ်း ၸဝ်ႈသႃႇရိပုတ်ႉတရႃႇသေ ဢဝ်ၵွၵ်းႁူဝ်ၶုပ်ႉၵွမ်ႈၼွမ်းဝႆႈတိၼ်ၸဝ်ႈႁဝ်းတင်းသွင်ၶွၼ်သေယဝ်ႉ ဝႆႈလဝ်ႈလၢတ်ႈၼႄၼင်ႇၼႆဝႃႈ ၸဝ်ႈႁဝ်းတီႈၶႃႈ ယၢမ်းလဵဝ်ပေႃႈဢွၵ်ႇသထေးလူင် ဢၼႃႇထပိၼ်ႇတိၵ ဢမ်ႇယူႇလီ ပဵၼ်တၢင်းပဵၼ်ၶႆႈၼၢဝ်ၵပ်ႉၵိၼ်းဝႆႉလႄႈ လႆႈၶၢမ်ႇတုၵ်ႉၶဝေႇတၼႃႇလူင်ဝႆႉတီႈၶႃႈဢေႃႈ။ ပေႃႈသထေးလူင်ၼၼ်ႉ ၸႂ်ႉႁႂ်ႈၶႃႈဢဝ်တင်းၵွၵ်းႁူဝ်သေ ၶုပ်ႉၵွမ်ႈၼွမ်းဝႆႈၸဝ်ႈႁဝ်းၼင်ႇၼႆတီႈၶႃႈဢေႃႈ ၼႆသေ ပႆသင်ႇပႃးထႅင်ႈဝႃႈ ၸဝ်ႈႁဝ်းတီႈၶႃႈ ယွၼ်းတိုဝ်ႉတၢင်းၶၢဝ်းယၢမ်းဢိတ်းၼိုင်ႈၶႃႈ။ ၶႅၼ်းတေႃႈၸဝ်ႈႁဝ်းဝႆႉၸႂ်ဢီးလူယႂ်ႇလူင်သေ ယေႃးၶိင်းၵႂႃႇမိူဝ်းသူႇၸႂ်ပေႃႈဢွၵ်ႇသထေးလူင် ဢၼႃႇထပိၼ်ႇတိၵ ဢိတ်းၼိုင်ႈသေၵမ်းတီႈၶႃႈ ၼင်ႇၼႆလူး။ လႆႈသင်ႇၶႃႈမႃးၼင်ႇၼႆတီႈၶႃႈဢေႃႈ။ ၵူၼ်းၵေႃႉၼၼ်ႉၵေႃႈ ႁပ်ႉဢဝ်ၵႂၢမ်းပေႃႈသထေးလူင်ဝႃႈ ဢေႃႈၶႃႈပေႃႈ လႆႈၶႃႈဢေႃႈ ၼႆသေ ၸင်ႇၵႂႃႇၸူးၸဝ်ႈႁဝ်း ၸဝ်ႈသႃႇရိပုတ်ႉတရႃႇၵမ်းလဵဝ် ၶုပ်ႉဝႆႈသေယဝ်ႉ ၼင်ႈလူင်းတီႈသင်ႇထုၵ်ႇတီႈၼိုင်ႈယူႇ။ ဝၢႆးသေၼင်ႈလူင်းယဝ်ႉ ၸင်ႇဝႆႈလဝ်ႈၼင်ႇၼႆဝႃႈ ၸဝ်ႈႁဝ်းတီႈၶႃႈ ယၢမ်းလဵဝ် ပေႃႈဢွၵ်ႇသထေးလူင် ဢၼႃႇထပိၼ်ႇတိၵ ဢမ်ႇယူႇလီ ပဵၼ်တၢင်းပဵၼ်ၶႆႈၼၢဝ်ၵပ်ႉၵိၼ်းဝႆႉလႄႈ လႆႈၶၢမ်ႇတုၵ်ႉၶဝေႇတၼႃႇလူင်ဝႆႉတီႈၶႃႈဢေႃႈ။ ပေႃႈသထေးလူင်ၼၼ်ႉ ႁႂ်ႈၶႃႈဢဝ်တင်းၵွၵ်းႁူဝ်သေ ၶုပ်ႉၵွမ်ႈၼွမ်းဝႆႈၸဝ်ႈႁဝ်း မႃးၼင်ႇၼႆတီႈၶႃႈဢေႃႈ ၼႆသေ ပႆသင်ႇပႃးထႅင်ႈဝႃႈ ၸဝ်ႈႁဝ်းတီႈၶႃႈ ယွၼ်းတိုဝ်ႉတၢင်းၶၢဝ်းယၢမ်းဢိတ်းၼိုင်ႈတီႈၶႃႈ။ ၶႅၼ်းတေႃႈ ၸဝ်ႈႁဝ်းဝႆႉၸႂ်ဢီးလူယႂ်ႇၼမ်သေ ယေႃးၶိင်းၵႂႃႇမိူဝ်းသူႇၸႂ်ပေႃႈဢွၵ်ႇသထေးလူင် ဢၼႃႇထပိၼ်ႇတိၵ ဢိတ်းၼိုင်ႈသေၵမ်းတီႈၶႃႈ ၼင်ႇၼႆလူး။ လႆႈသင်ႇၶႃႈမႃးၼင်ႇၼႆတီႈၶႃႈဢေႃႈ။ ၵမ်းၼၼ်ႉ ၸဝ်ႈႁဝ်းၸဝ်ႈသႃႇရိပုတ်ႉတရႃႇ ၸင်ႇမႄးႁူမ်ႇၽႃႈသင်ႇၵၢၼ်း ဢုမ်ႈဢဝ်တင်းသပိတ်ႈယဝ်ႉ ႁွင်ႉဢဝ်ၸဝ်ႈႁဝ်းၸဝ်ႈဢႃႇၼၼ်ႇတႃႇ ပဵၼ်ၵေႃႉသေ ဢွၼ်ၵၼ်ယေႃးၶိင်းမိူဝ်းတီႈႁိူၼ်းပေႃႈဢွၵ်ႇသထေးလူင် ဢၼႃႇထပိၼ်ႇတိၵယူႇ။ မိူဝ်ႈၼင်ႈလူင်းတီႈဢၼ်သိူဝ်ႇဝႆႉၼၼ်ႉယဝ်ႉ ၸင်ႇတွင်ႈထၢမ်ဝႃႈ ပေႃႈဢွၵ်ႇလူင် ပဵၼ်ႁိုဝ်ဝႆႉ ၶႅၼ်းမႃးယူႇႁႃႉ သႃႇမႃးယူႇႁႃႉ ဝေႇတၼႃႇလူင် ၸွင်ႇယွမ်းမႃးၽွင်ႈယူႇႁိုဝ် ၸွင်ႇယိၼ်းယူႇသႃႇမႃးယူႇႁိုဝ် ၸွင်ႇႁၢႆႉႁႅင်းမႃးလိူဝ်ၵဝ်ႇႁိုဝ်။ ၸဝ်ႈႁဝ်းတီႈၶႃႈ ပေႃႈဢွၵ်ႇၸဝ်ႈႁဝ်း ဢမ်ႇပႆႇၶႅၼ်းမႃး ပႆႇသႃႇမႃး ဝေႇတၼႃႇလူင် ၶိုၼ်ႈႁႅင်းဝႆႉဢေႃႈ။ ပႆႇယိၼ်းယူႇသႃႇမႃး မိူၼ်ႁၢႆႉႁႅင်းမႃးလိူဝ်ၵဝ်ႇယူႇဢေႃႈ ဝႆႈလဝ်ႈၼင်ႇၼႆယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇ ၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ဢၼ်ဢမ်ႇမီးၸႂ်သတ်ႉထႃႇယုမ်ႇယမ်တီႈၼႂ်းၽြႃးပဵၼ်ၸဝ်ႈတဵမ်ထူၼ်ႈၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ ၸႂ်သတ်ႉထႃႇ ဢၼ်ဢမ်ႇယုမ်ႇယမ်တီႈၼႂ်းၽြႃးပဵၼ်ၸဝ်ႈတဵမ်ထူၼ်ႈၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ ႁႅင်းၸႂ်သတ်ႉထႃႇယုမ်ႇယမ်လူင်ပေႃႈဢွၵ်ႇႁဝ်း ဢၼ်မီးတီႈၼႂ်းၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်သတ်ႉထႃႇ ဢၼ်ဢမ်ႇသၼ်ႇ ဢမ်ႇၶွၼ်း တဵမ်ထူၼ်ႈလီငၢမ်းယဝ်ႉ။ ပေႃႈဢွၵ်ႇလူင်ဢိူၺ်း ပေႃးလႆႈၶုပ်ႉၶူၼ်ႉၵုၼ်းမုၼ်ငဝ်းၽြႃးပဵၼ်ၸဝ်ႈၼင်ႇၼႆဝႃႈ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ၽြႃးပဵၼ်ၸဝ်ႈႁဝ်းၼၼ်ႉ ဢရႁမ်ႇ ပဵၼ်ၽူႈႁၢင်ႇၵႆၵိလေႇသႃႇ သမ်ႇမႃႇသမ်ႇပုတ်ႉထေႃး ၼႆသေ လႆႈႁၼ်ႁႅင်းၸႂ်သတ်ႉထႃႇၸဝ်ႈၵဝ်ႇ ဢၼ်ယုမ်ႇယမ်တီႈၼႂ်းၽြႃးပဵၼ်ၸဝ်ႈႁဝ်း ဢမ်ႇသၼ်ႇဢမ်ႇၶွၼ်းၼႆ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ဢၼ်ဢမ်ႇမီးၸႂ်သတ်ႉထႃႇယုမ်ႇယမ်တီႈၼႂ်းထမ်းတြႃးၽြႃးပဵၼ်ၸဝ်ႈၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ ၸႂ်သတ်ႉထႃႇ ဢၼ်ဢမ်ႇယုမ်ႇယမ်တီႈၼႂ်းထမ်းတြႃးၸဝ်ႈတဵမ်ထူၼ်ႈၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ ႁႅင်းၸႂ်သတ်ႉထႃႇယုမ်ႇယမ်လူင်ပေႃႈဢွၵ်ႇႁဝ်း ဢၼ်မီးတီႈၼႂ်းထမ်းတြႃးၸဝ်ႈၼၼ်ႉ ပဵၼ်သတ်ႉထႃႇ ဢၼ်ဢမ်ႇသၼ်ႇ ဢမ်ႇၶွၼ်း တဵမ်ထူၼ်ႈလီယဝ်ႉ။ ပေႃႈဢွၵ်ႇလူင်ဢိူၺ်း ပေႃးလႆႈၶုပ်ႉၶူၼ်ႉၵုၼ်းမုၼ်ငဝ်းထမ်းတြႃးၼင်ႇၼႆဝႃႈ သၵ်ႉၶတေႃး ၽၵဝႃႇ ထမ်ႇမေႃး ထမ်းတြႃးၸဝ်ႈၼၼ်ႉ ပဵၼ်ထမ်းတြႃး ဢၼ်ၽြႃးပဵၼ်ၸဝ်ႈႁဝ်း ႁေႃးၼႄဝႆႉလီငၢမ်းယဝ်ႉ ၼႆသေ လႆႈႁၼ်ႁႅင်းသတ်ႉထႃႇၸဝ်ႈၵဝ်ႇ ဢၼ်ယုမ်ႇတီႈၼႂ်းထမ်းတြႃး ဢမ်ႇသၼ်ႇဢမ်ႇၶွၼ်းၼႆႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလႆႈၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ဢၼ်ဢမ်ႇမီးၸႂ်သတ်ႉထႃႇယုမ်ႇတီႈၼႂ်းသင်ႇၶၸဝ်ႈတဵမ်ထူၼ်ႈၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ ၸႂ်သတ်ႉထႃႇ ဢၼ်ဢမ်ႇယုမ်ႇယမ်တီႈၼႂ်းသင်ႇၶၸဝ်ႈတဵမ်ထူၼ်ႈ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ ႁႅင်းၸႂ်သတ်ႉထႃႇယုမ်ႇယမ်လူင်ပေႃႈဢွၵ်ႇႁဝ်း ဢၼ်မီးတီႈၼႂ်းသင်ႇၶၸဝ်ႈၼၼ်ႉ ပဵၼ်သတ်ႉထႃႇ ဢၼ်ဢမ်ႇသၼ်ႇဢမ်ႇၶွၼ်း တဵမ်ထူၼ်ႈလီငၢမ်းယဝ်ႉ ပေႃႈဢွၵ်ႇလူင်ဢိူၺ်း။ ပေႃးလႆႈၶုၵ်းၶူၼ်ႉၵုၼ်းမုၼ်ငဝ်းသင်ႇၶၸဝ်ႈၼင်ႇၼႆဝႃႈ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သႃႇဝၵသင်ႇၶ ၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်ၽူႈတိုဝ်းၵမ်လီငၢမ်းယဝ်ႉ ၼႆသေ လႆႈႁၼ်ႁႅင်းၸႂ်သတ်ႉထႃႇၸဝ်ႈၵဝ်ႇ ဢၼ်ယုမ်ႇယမ်တီႈၼႂ်းသင်ႇၶၸဝ်ႈ ဢမ်ႇသၼ်ႇဢမ်ႇၶွၼ်းၼႆ ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလႆႈၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးသိၼ်ႁၢႆႉၸႃႉၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ လွင်ႈၽိတ်းသိၼ်ႁၢႆႉၸႃႉ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ သိၼ်သီႇလပေႃႈဢွၵ်ႇႁဝ်းၼၼ်ႉ ပဵၼ်သိၼ်ၸၼ်ႉသႅၼ်း ဢၼ်ဢရိယႃႇၸဝ်ႈၶဝ် ႁၢၼ်ႉၸႂ်ၸွမ်း ပဵၼ်သိၼ်ဢၼ်ဢမ်ႇၶၢတ်ႇ ဢမ်ႇပွင်ႇ ဢမ်ႇလၢင်ႇ ဢမ်ႇလၢႆး ပဵၼ်သိၼ်ယိူင်းၸူးသမႃႇထိၼၼ်ႉယဝ်ႉ။ ပေႃႈဢွၵ်ႇလူင်ဢိူၺ်း ပေႃးလႆႈႁၼ်သိၼ်ၸဝ်ႈၵဝ်ႇ ပဵၼ်သိၼ်ၸၼ်ႉသႅၼ်း ဢၼ်ဢရိယႃႇၸဝ်ႈၶဝ် ႁၢၼ်ႉၸႂ်ၸွမ်း ပဵၼ်သိၼ်ဢၼ်ဢမ်ႇၶၢတ်ႇ ဢမ်ႇပွင်ႇ ဢမ်ႇလၢင်ႇ ဢမ်ႇလၢႆး ပဵၼ်သိၼ်ယိူင်းၸူးသမႃႇထိၼင်ႇၼႆ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလႆႈၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးတၢင်းႁၼ်ၽိတ်း မိတ်ႉသႃႇတိတ်ႉထိၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ တၢင်းႁၼ်တိတ်ႉထိ မိတ်ႉသႃႇတိတ်ႉထိ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ တၢင်းႁၼ်ၽိတ်းပေႃႈဢွၵ်ႇႁဝ်းၼၼ်ႉ ပဵၼ်တၢင်းႁၼ်ထုၵ်ႇမႅၼ်ႈ သမ်ႇမႃႇတိတ်ႉထိၼၼ်ႉယဝ်ႉ။ ပေႃႈဢွၵ်ႇလူင်ဢိူၺ်း ပေႃးလႆႈႁၼ်သမ်ႇမႃႇတိတ်ႉထိ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလႆႈၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးတၢင်းဝူၼ်ႉၽိတ်း မိတ်ႉသႃႇသင်ႇၵပ်ႉပၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ တၢင်းဝူၼ်ႉၽိတ်း မိတ်ႉသႃႇသင်ႇၵပ်ႉပ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ တၢင်းဝူၼ်ႉပေႃႈဢွၵ်ႇႁဝ်းၼၼ်ႉ ပဵၼ်တၢင်းဝူၼ်ႉထုၵ်ႇမႅၼ်ႈ သမ်ႇမႃႇသင်ႇၵပ်ႉပၼၼ်ႉယဝ်ႉ။ ပေႃႈဢွၵ်ႇလူင်ဢိူၺ်း ပေႃးလႆႈႁၼ်တၢင်းဝူၼ်ႉဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလႆႈၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးတၢင်းလၢတ်ႈၽိတ်း မိတ်ႉသႃႇဝႃႇၸႃႇၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ တၢင်းလၢတ်ႈၽိတ်း မိတ်ႉသႃႇဝႃႇၸႃႇ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ တၢင်းလၢတ်ႈပေႃႈဢွၵ်ႇႁဝ်းၼၼ်ႉ ပဵၼ်တၢင်းလၢတ်ႈထုၵ်ႇမႅၼ်ႈ သမ်ႇမႃႇသင်ႇၵပ်ႉပၼၼ်ႉယဝ်ႉ။ ပေႃႈဢွၵ်ႇလူင်ဢိူၺ်း ပေႃးလႆႈႁၼ်တၢင်းလၢတ်ႈဢၼ်ထုၵ်ႇမႅၼ်ႈၼၼ်ႉ မီးယူႇၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလႆႈၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးတၢင်းႁဵတ်းၽိတ်း မိတ်ႉသႃႇၵမ်ႇမၼ်ႇတၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃႈဢွၵ်ႇလူင်ႁဝ်းတႄႉ တၢင်းႁဵတ်းၽိတ်း မိတ်ႉသႃႇၵမ်ႇမၼ်ႇတ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ တၢင်းႁဵတ်းပေႃႈဢွၵ်ႇႁဝ်းၼၼ်ႉ ပဵၼ်တၢင်းႁဵတ်းထုၵ်ႇမႅၼ်ႈ သမ်ႇမႃႇၵမ်ႇမၼ်ႇတၼၼ်ႉယဝ်ႉ ပေႃႈဢွၵ်ႇလူင်ဢိူၺ်း။ ပေႃးလႆႈႁၼ်တၢင်းႁဵတ်းဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလႆႈၵႂႃႇၵမ်းလဵဝ်ယူႇ။ ပေႃႈဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးၵၢၼ်ႁႃလဵင်ႉသၢႆၸႂ်ၽိတ်း မိတ်ႉသႃႇဢႃႇၸီႇဝၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃးဢွၵ်ႇလူင်ႁဝ်းတႄႉ ၵၢၼ်ႁႃလဵင်ႉသၢႆၸႂ်ၽိတ်း မိတ်ႉသႃႇဢႃႇၸီႇဝ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ ၵၢၼ်ႁႃလဵင်ႉသၢႆၸႂ်ပေႃးဢွၵ်ႇႁဝ်းၼၼ်ႉ ပဵၼ်ဢၼ်ႁႃလဵင်ႉသၢႆၸႂ်ထုၵ်ႇမႅၼ်ႈ သမ်ႇမႃႇဢႃႇၸီႇဝၼၼ်ႉယဝ်ႉ။ ပေႃးဢွၵ်ႇလူင်ဢိူၺ်း ပေႃးလႆႈႁၼ်ၵၢၼ်ႁႃလဵင်ႉသၢႆၸႂ် ဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ႁဝ်းၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ပေႃးဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးတၢင်းၶတ်းၸႂ်ၽိတ်း မိတ်ႉသႃႇဝႃႇယႃႇမၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃးဢွၵ်ႇလူင်ႁဝ်းတႄႉ တၢင်းၶတ်းၸႂ်ၽိတ်း မိတ်ႉသႃႇဝႃႇယႃႇမ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ တၢင်းၶတ်းၸႂ်ပေႃးဢွၵ်ႇႁဝ်းၼၼ်ႉ ပဵၼ်တၢင်းၶတ်းၸႂ်ထုၵ်ႇမႅၼ်ႈ သမ်ႇမႃႇဝႃႇယႃႇမၼၼ်ႉယဝ်ႉ။ ပေႃးဢွၵ်ႇလူင်ဢိူၺ်း ပေႃးလႆႈႁၼ်တၢင်းၶတ်းၸႂ်ဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ပေႃးဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးလွင်ႈတင်ႈသတိၽိတ်း မိတ်ႉသႃႇသတိၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃးဢွၵ်ႇလူင်ႁဝ်းတႄႉ လွင်ႈတင်ႈသတိၽိတ်း မိတ်ႉသႃႇသတိ ၸိူင်ႉၼင်ႇၼၼ်ၼၼ်ႉ ပေႃးဢွၵ်ႇႁဝ်းပေႃးဢမ်ႇမီးယဝ်ႉ။ တႃႇပေႃးဢွၵ်ႇလူင်ႁဝ်းတႄႉ လွင်ႈတင်ႈသတိၽိတ်း မိတ်ႉသႃႇသတိ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ လွင်ႈတင်ႈသတိပေႃးဢွၵ်ႇႁဝ်းၼၼ်ႉ ပဵၼ်သတိထုၵ်ႇမႅၼ်ႈ သမ်ႇမႃႇသတိၼၼ်ႉယဝ်ႉ။ ပေႃးဢွၵ်ႇလူင်ဢိူၺ်း ပေႃးလႆႈႁၼ်လွင်ႈတင်ႈသတိဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ပေႃးဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးလွင်ႈတင်ႈသမႃႇထိၽိတ်း မိတ်ႉသႃႇသမႃႇထိၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃးဢွၵ်ႇလူင်ႁဝ်းတႄႉ လွင်ႈတင်ႈသမႃႇထိၽိတ်း မိတ်ႉသႃႇသမႃႇထိ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ လွင်ႈတင်ႈသမႃႇထိပေႃးဢွၵ်ႇႁဝ်းၼၼ်ႉ ပဵၼ်သမႃႇထိထုၵ်ႇမႅၼ်ႈ သမ်ႇမႃႇသမႃႇထိၼၼ်ႉယဝ်ႉ။ ပေႃးဢွၵ်ႇလူင်ဢိူၺ်း ပေႃးလႆႈႁၼ်လွင်ႈတင်ႈသမႃႇထိဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ပေႃးဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးၺၢၼ်ႇတၢင်းႁူႉၽိတ်း မိတ်ႉသႃႇၺႃႇၼၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃးဢွၵ်ႇလူင်ႁဝ်းတႄႉ ၺၢၼ်ႇတၢင်းႁူႉၽိတ်း မိတ်ႉသႃႇၺႃႇၼ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ ၺၢၼ်ႇတၢင်းႁူႉပေႃးဢွၵ်ႇႁဝ်းၼၼ်ႉ ပဵၼ်ၺၢၼ်ႇတၢင်းႁူႉထုၵ်ႇမႅၼ်ႈ သမ်ႇမႃႇၺႃႇၼၼၼ်ႉယဝ်ႉ။ ပေႃးဢွၵ်ႇလူင်ဢိူၺ်း ပေႃးလႆႈႁၼ်ၺၢၼ်ႇတၢင်းႁူႉဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ပေႃးဢွၵ်ႇလူင်ဢိူၺ်း ပုထုၸၼ်ႇၸိူဝ်းဢမ်ႇလႆႈထွမ်ႇငိၼ်းထမ်းတြႃးၶဝ် ပဵၼ်ၽူႈမီးဝိမုတ်ႉတိၽိတ်း မိတ်ႉသႃႇဝိမုတ်ႉတိၼၼ်ႉ ဝၢႆးသေတၢႆၵႂႃႇယဝ်ႉၼႆ ၸၢင်ႈတူၵ်းဢပႄႇ တုၵ်ႉၵတိ ဝိၼိပၢတ်ႈ ငရၢႆးၼၼ်ႉယဝ်ႉ။ တႃႇပေႃးဢွၵ်ႇလူင်ႁဝ်းတႄႉ ဝိမုတ်ႉတိၽိတ်း မိတ်ႉသႃႇဝိမုတ်ႉတိ ၸိူင်ႉၼင်ႇၼၼ်ၼၼ်ႉ ပေႃးဢမ်ႇမီးယဝ်ႉ။ ဝိမုတ်ႉတိပေႃးဢွၵ်ႇႁဝ်းၼၼ်ႉ ပဵၼ်ဝိမုတ်ႉတိထုၵ်ႇမႅၼ်ႈ သမ်ႇမႃႇဝိမုတ်ႉတိၼၼ်ႉယဝ်ႉ။ ပေႃးဢွၵ်ႇလူင်ဢိူၺ်း ပေႃးလႆႈႁၼ်ဝိမုတ်ႉတိဢၼ်ထုၵ်ႇမႅၼ်ႈၼၼ်ႉ မီးယူႇတီႈၼႂ်းတူဝ်ၸဝ်ႈၵဝ်ႇၸိုင် ဝေႇတၼႃႇတၢင်းပဵၼ်ၼၼ်ႉ တၵ်းတေၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ၵမ်းၼၼ်ႉ ဢၼ်ပဵၼ်ဝေႇတၼႃႇတၢင်းပဵၼ် ပေႃးဢွၵ်ႇသထေးလူင် ဢၼႃႇထပိၼ်ႇတိၵၼၼ်ႉၵေႃႈ ဢဝ်ၸိုၼ်ႈပၢင်ႇႁၢႆလၢႆၵႂႃႇၵမ်းလဵဝ်ယူႇ။ ပေႃးဢွၵ်ႇသထေးလူင်ၵေႃႈ ဢဝ်တၢင်းၶဝ်ႈၽၵ်း ဢၼ်ပိူၼ်ႈႁုင်ၸူးၸဝ်ႈၵဝ်ႇၼၼ်ႉသေ ယိုၼ်ႈလူႇတၢၼ်းတမ်ႈတီႈၸဝ်ႈႁဝ်း ၸဝ်ႈသႃႇရိပုတ်ႉတရႃႇ လႄႈတင်းၸဝ်ႈႁဝ်း ၸဝ်ႈဢႃႇၼၼ်ႇတႃႇယူႇ။ ဝၢႆးသေႁပ်ႉၸွမ်းယဝ်ႉလီငၢမ်းယဝ်ႉၼၼ်ႉ ၸဝ်ႈႁဝ်း ၸဝ်ႈသႃႇရိပုတ်ႉတရႃႇၵေႃႈ လႆႈဢၼုမေႃးတၼႃႇႁေႃးထမ်းတြႃးပၼ် ပေႃႈဢွၵ်ႇသထေးလူင် ဢၼ်ၼင်ႈယူႇတီႈတႅမ်ႇၼၼ်ႉယဝ်ႉ။ ၽႂ်လႂ်မီးၸႂ်သတ်ႉထႃႇ ယုမ်ႇယမ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ မီးသိၼ်ၸၼ်ႉသႅၼ်း ဢရိယႃႇၸဝ်ႈၶဝ် ႁၢၼ်ႉၸႂ်ၸွမ်း မီးၸႂ်ၼပ်ႉယမ်တမ်တီႈၼႂ်းသင်ႇၶၸဝ်ႈ မီးတၢင်းႁၼ်သိုဝ်ႈယူဝ်းလီၸိုင် ၸဝ်ႈၽူႈမီးပိင်ႇၺႃႇ ႁွင်ႉၵူၼ်းၵေႃႉၼၼ်ႉဝႃႈ ဢမ်ႇၸႂ်ႈၵူၼ်းၽၢၼ် ပေႃးဝႃႈမၼ်းဢမ်ႇပႅတ်ႈလႆၼၼ်ႉယဝ်ႉ။ ၵွပ်ႈၼၼ်လႄႈ ၵူၼ်းၵေႃႉမီးပိင်ႇၺႃႇၶဝ် မိူဝ်ႈၶုၵ်းၶူၼ်ႉထိုင် ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈတင်းလၢႆၼၼ်ႉ လူဝ်ႇလႆႈၵႆႉၽႄတိူၼ်း သတ်ႉထႃႇ သီႇလ တၢင်းၼပ်ႉယမ်လႄႈ လွင်ႈႁၢၼ်ႉၸႂ်ထမ်းတြႃးၸဝ်ႈၵဝ်ႇၼၼ်ႉယဝ်ႉ။ တၢင်းၼပ်ႉယမ်လႄႈ လွင်ႈႁၢၼ်ႉၸႂ်ထမ်းတြႃးၸဝ်ႈၼၼ်ႉယဝ်ႉ။ ၵမ်းၼၼ်ႉ ပေႃးဝႃႈၸဝ်ႈႁဝ်း ၸဝ်ႈသႃႇရိပုတ်ႉတရႃႇ ဢၼုမေႃးတၼႃႇ ၶေႃႈၵႂၢမ်းၼင်ႇၼႆယဝ်ႉၼၼ်ႉ လႆႈယေႃးၶိင်းလုၵ်ႉဢွၵ်ႇပွၵ်ႈမိူဝ်းၵႂႃႇယူႇ။ သိုပ်ႇသေၼၼ်ႉ ၸဝ်ႈႁဝ်းၸဝ်ႈဢႃႇၼၼ်ႇတႃႇ ၶဝ်ႈမိူဝ်းထူပ်းမုၼ်ၶမ်းၸဝ်ႈႁဝ်း ထိုင်တီႈသဝ်းသေ ဝႆႈသႃလီငၢမ်းယဝ်ႉ ၼင်ႈလူင်းတီႈသင်ႇထုၵ်ႇတီႈၼိုင်ႈယူႇ။ ၵမ်းၼၼ်ႉ မုၼ်ၶမ်းၸဝ်ႈႁဝ်း ၸင်ႇတွင်ႈထၢမ်တီႈၸဝ်ႈႁဝ်း ၸဝ်ႈဢႃႇၼၼ်ႇတႃႇဝႃႈ ဢႃႇၼၼ်ႇတႃႇဢိူၺ်း ဝၼ်းပေႃးတဵင်ႈယဝ်ႉ ၸဝ်ႈလုၵ်ႉတီႈလႂ်မႃးလႄႈလႃႇ။ ၵႅၼ်ႇၸဝ်ႈတီႈၶႃႈ ၸဝ်ႈႁဝ်း ၸဝ်ႈသႃႇရိပုတ်ႉတရႃႇ သင်ႇသွၼ်ပေႃႈဢွၵ်ႇ သထေးလူင် ဢၼႃႇထပိၼ်ႇတိၵႃႇမႃး ၸိူင်ႉၼင်ႇၼႆတီႈၶႃႈဢေႃႈ ဝႆႈလဝ်ႈၼင်ႇၼႆယူႇ။ ဢႃႇၼၼ်ႇတႃႇဢိူၺ်း ၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်ၽူႈမီးပိင်ႇၺႃႇတႄႉယဝ်ႉ။ ၸဝ်ႈသႃႇရိပုတ်ႉတရႃႇၼႆႉ မီးပိင်ႇၺႃႇယႂ်ႇၼမ်တႄႉယဝ်ႉ။ မၼ်းၸဝ်ႈဢဝ်တင်းထမ်းတြႃး 10 ယိူင်ႈသေ ၸၵ်းၽႄႁေႃးၼႄ ဢင်ႇၵႃႇ ၵုင်ႇၵုၼ်း သေႃးတႃႇပၼ်ႇ သေႃးတပတိယင်ႇၵ သီႇယိူင်ႈၼၼ်ႉယဝ်ႉ။